မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 4 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 4 3 လိူၼ် ဢူၺ်း ယွၼ်းၼွင်ႉၶႃႈ ဝၼ်းထီႉ 4 ဝၼ်းထီႉ 4 4 လိူၼ်ၼိုင်ႈၶႃႈၼေႃႈ၊ ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ၼႂ်းဝၼ်းၼိုင်ႈၶႃႈၼေႃႈ။ ဢၼ်ၼၼ်ႉသုတ်းၵေႃႈ ၶႃႈႁဝ်းတေမႃးပၼ်ပီႈၼွင်ႉႁဝ်းၶဝ် ထွမ်ႇတူၺ်းၶေႃႈၵႂၢမ်း ဢၼ်ဢၢႆႈလွႆၶေႃလၢတ်ႈၼၼ်ႉလႄႈ RCSS ၶႃႈ တေဝူၼ်ႉႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၢပ်ႈၵၼ်တႄႉတႄႉဝႃႈ ႁႂ်ႈႁူႉဢၼ်လမ်ဢၼ်လႅင်းပႅတ်ႈၶႃႈလူး။ ၸႂ်ႈၶႃႈၼႃႈ။ ၼၼ်ႉလႄႈ ၶဝ်လႆႈၶႂ်ႈဝႃႈ ၵမ်းၶႃႈၼေႃႈ။ ၸႂ်ၵတ်းၵတ်းၶႃႈၼႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ပီႈၼွင်ႉၶဝ် เอ๊ะ คุณจะโทรมาทำไมล่ะครับ แค่ส่งเสียงมาก็พอแล้วมั้ง โอ้ย ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၶဝ် ဢၼ်ၶႂ်ႈဢုပ်ႇၵေႃႈၶႃႈ ၸၢႆးဝၼ်းၵေႃႈ ၼမ်ၼႃႇၼႆၶႃႈၼေႃႈ။ ၵူၺ်းၵႃႈ ၶၢဝ်းယၢမ်းၵေႃႈၶႃႈ သမ်ႉပေႃးမီးၼႆလႄႈ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပေႃးႁၼ်ၵေႃႈၶႃႈ ၵူတ်းပပ်ႉ ၵေႃႈထူဝ်းမႃးပပ်ႉ ယၢင်ႇၼႆႉ ဢမ်ႇၸႂ်ႈဝႃႈ ၶၢဝ်းယၢမ်းၵေႃႈၶႃႈ မၼ်းၼမ်၊ ဢၼ်ၵဝ်ၶႃႈ တဵၵ်းႁူဝ်ၼိဝ်ႉမိုဝ်းပၼ်သူၼၼ်ႉၵေႃႈ ပိူဝ်ႈဝႃႈ ၶၢဝ်းယၢမ်းၵဝ်ၶႃႈ ဢမ်ႇမီးၼႆလႄႈ ၵဝ်ၶႃႈ ဢမ်ႇၸၢင်ႈႁိုဝ်ႁပ်ႉၼႆၶႃႈၼေႃႈ။ ဢၼ်ၼႆႉ ႁႂ်ႈပွင်ႇၸႂ်ၵဝ်ၶႃႈ ဢိတ်းၼိုင်ႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢၼ်ၵဝ်ၶႃႈတေလၢတ်ႈၼႄၼႆႉၼႃႇ ဢၼ်ၵဝ်ၶႃႈတေပၼ်ပီႈၼွင်ႉၶဝ်ထွမ်ႇၼႆႉၼႆႉ မီးပီႈၼွင်ႉၶဝ်သူင်ႇမႃးပၼ်ၶႃႈ ၸၢႆးဝၼ်း ၼမ်ဝႃႈၼမ်ၼႆၶႃႈၼေႃႈ။ ၵဝ်ၶႃႈၵေႃႈ ဢမ်ႇပေႃးၶႂ်ႈတူၺ်းၼင်ႇၵဝ်ႇ ႁဝ်းၵေႃႈမႃးထွမ်ႇၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ တင်းသွင်ၽၢႆႇၼေႃႈ မႃးၽၢႆႇၸုမ်းၶူဝ်းလၢႆး မႃးၽၢႆႇတပ်ႉသိုၵ်းၸိုင်ႈတႆး SSA ၶႃႈ။ ပေႃးမိူဝ်ႈလႂ်မိူဝ်ႈဢုပ်ႇၵၼ် ဢမ်ႇလႆႈဝႃႈၵၼ်ၼႆၵေႃႈ တၢပ်ႈၵၼ်ပႅတ်ႈတႄႉတႄႉ ဝႃႈႁႂ်ႈႁူႉဢၼ်လမ်ဢၼ်လႅင်းပႅတ်ႈၶႃႈလူး ၼႆယဝ်ႉ။ ၸုမ်းၶူဝ်းလၢႆးၵေႃႈ ဢမ်ႇလူဝ်ႇလႆႈၶဝ်ႈထွင်ႈထႅင်ႈ ဢမ်ႇလူဝ်ႇလႆႈမႃးလၵ်ႉႁၢင်ႈမႃးၵၢင်မႃး ပေႃးၵႄႈတႄႉၵေႃႈ ပိုတ်ႇပၢင်တိုၵ်း မိူၼ်ၼင်ႇမိူဝ်ႈပီ 2021 22 23 ၼေႃႈ။ ႁႂ်ႈပေႃးႁူႉတူဝ်ပေႃႈတူဝ်မႄႈပႅတ်ႈလူး မၼ်းၼႃႇၵူၼ်းမိူင်းဢိူဝ်ႈ မႃးၵၢင်မႃးႁၢင်ႈမႃးႁႄ တၢင်းၽၢႆႇ SSA ၵေႃႈ ယွပ်းၵူၼ်းမိူင်း ပူႇၵၢင်ႉပူႇၵဵၼ်ႇမႃး တွင်ႈမႃးထၢမ်မႃးၸႅတ်ႈလႄႈ ၵူၼ်းမိူင်းၵေႃႈ လႆႈတုမ်ႉတိူဝ်ႉ လႆႈတူၵ်းၸႂ် ၶူဝ်းလၢႆးမႃးၵၢင်မႃးႁၢင်ႈမႃးၵေႃႈ ၵူၼ်းမိူင်းၵေႃႈ ၵူဝ်တူၵ်းၸႂ် တၢင်းၽၢႆႇတပ်ႉသိုၵ်းၸိုင်ႈတႆးၵေႃႈ ယွပ်းၵူၼ်းမိူင်း ၸႅတ်ႈထၢမ်ၼႆႉ ၵူၼ်းမိူင်းလႆႈတေတၢႆ ၵူၼ်းမိူင်းတေလႆႈၵၢင်မၼ်းၼႃႇ။ မိူဝ်ႈလႂ်မိူဝ်ႈမၢင်ၵေႃႈ ဢမ်ႇလူဝ်ႇလႆႈဢဝ်ၵူၼ်းမိူင်း ႁႂ်ႈပဵၼ်လႅၼ်ၶႅၼ်ႈလႅၼ်ၵၢင်သင် တူပ်းၵၼ် ႁႂ်ႈႁူႉၼမ်ႉႁူႉ ႁူႉလိၼ်ႁူႉၽႆးပႅတ်ႈလူး ႁႂ်ႈႁူႉဢၼ်လမ်ဢၼ်လႅင်းပႅတ်ႈလူး လီၶႃႈ။ ဢႃႇလၢၼ်ႇၼေႃႈ တႆးၼႆႉ မၼ်းၽွမ်ႉၵၼ်ၼႆလူး ႁၢမ်ႈပႅတ်ႈ ႁႂ်ႈၵိုတ်းဢၼ်လဵဝ်ၵူၺ်းယဝ်ႉၼႃႇ။ ၸုမ်းၶူဝ်းလၢႆးသူ ပေႃးသူၵႄႈ သူမၼ်ႈၸႂ် ၸုမ်းသူၵႄႈ ဢၼ်ဢွင်ႇပႄႉတႄႉဝႃႈ ႁၢမ်ႈလႄႈ ႁၢမ်ႈလႄႈ ယဝ်ႉယဝ်ႉၵေႃႈလႆႈလႄႈ ႁဵတ်းယူႇယူႇ ယၢမ်းမႆႈသင် တၢင်းတပ်ႉသိုၵ်းတႆး SSA ၶႃႈၵေႃႈ မၼ်းဢမ်ႇလူဝ်ႇဝႆႉၸႂ်ယဝ်ႉတေႃႇၶဝ်ဢႃႈ ၸုမ်းၶူဝ်းလၢႆးၼႆႉ မႃးၵၢင်မၢၵ်ႇ သွတ်ႇမၢၵ်ႇႁႅင်းၼႆႉ တီႈႁဝ်းဢမ်ႇၸၢင်ႈပူၵ်းပွင်ၼႃႈတီႈသင် ပူၵ်းပွင်ၼႃႈတီႈၵေႃႈ ဢမ်ႇၸၢင်ႈပူၵ်းပွင် တေသင် လွင်ႈၸမ်ၸႂ်တၢင်းၵူၼ်းမိူင်း ပူၵ်းပွင်ၼႃႈတီႈၸွမ်းၵၼ်ၵေႃႈ မၼ်းဢမ်ႇၸၢင်ႈႁဵတ်း။ မိူဝ်ႈလႂ်မၼ်းဢမ်ႇၸၢင်ႈႁဵတ်းၵေႃႈ မိူၼ်ၼင်ႇၽႆးၼႃႇ ယႃႉပဵၼ်ၵမ်းၼႆႉ ၶိုၼ်းမႄးတႄႇမႃး မႄးဝူၺ်ႇမႃးဝႆႉလူး။ ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈတႄႉ မီးယူႇဝႆႉ ပေႃးပဵၼ်ၸိူင်ႉၼၼ် မၼ်းယူႇ ႁၵ်ႉၸိူဝ်ႉၸၢတ်ႈ ၶၢမ်ႇလူၺ်ႈလွင်ႈတႅၵ်ႇယႅၵ်ႈတႄႉ မၼ်းပွင်တၢင်ႇသုမ်းၶဝ်ယၢမ်းၵေႃႈ ၼႃႇ လွင်ႈ ဢေႃႈၶႃႈ ဢၼ်ၼႆႉ ၶႃႈတေမႃးပၼ်တၢင်းႁၼ်ထိုင်လႄႈ တေတွပ်ႇပၼ်ၼႆၶႃႈၼေႃႈ။ ဢၼ်ၼႆႉပွင်ႇဝႃႈ RCSS တိုၵ်းႁိုဝ်ဢမ်ႇတိုၵ်းၵေႃႈ ယူႇပၵ်းၵဝ်ပိူင်ၵဝ်ၵေႃႈ SSPP ၼၼ်ႉ တိုၵ်ႉတေပိုတ်ႇပၢင်သိုၵ်း သူႇ RCSS ယူႇၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈတႃႇတေႁႂ်ႈသွင်တပ်ႉသိုၵ်းၼႆႉ မႃးႁူမ်ႈၵၼ်ပဵၼ်ဢၼ်လီၼႆႉ မိူၼ်ၸိူင်ႉၼင်ႇ ယၢမ်းၵူၼ်းမိူင်းလႆႈထူပ်းၽေးယူႇၼႆႉ ၵူၼ်းမိူင်းတႆးလႆႈ တၢင်းယၢပ်ႇၽိုတ်ႇယူႇၼႆႉၼႆ ၶႃႈႁဝ်းၵေႃႈ ႁၼ်လီယူႇ။ ဢၼ်တီႈတေဢမ်ႇပိုတ်ႇၼႃႈသိုၵ်း ႁိုဝ် တိုၵ်းတေႃးလွင်ႈသႄႉၼႄၵၼ်ၼႆ။ ၵူၺ်းၵႃႈ ပေႃးၵဝ်ၶႃႈလႆႈမႃးႁၼ် ဢၼ်ပီႈၼွင်ႉၶဝ်သူင်ႇမႃးပၼ်ၶႃႈႁဝ်း ၸၢႆးဝၼ်းၼၼ်ႉၼေႃႈ ဢၼ်ၶႃႈႁဝ်း ဢၼ်သူင်ႇမႃးပၼ်ၶႃႈႁဝ်း ၸၢႆးဝၼ်းၼၼ်ႉ ပေႃးမႃးထွမ်ႇတူၺ်းၼႆႉ မၼ်းမိူၼ်ၸိူင်ႉႁိုဝ် မၼ်းမိူၼ်ၸိူင်ႉဝႃႈ ပိူၼ်ႈဝႃႈ မၼ်းဝႅၵ်ႇၶႅမ်ႉၶဝ်ႈႁူပႅတ်ႈဢိတ်းၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပေႃးၵႂႃႇၶိုၼ်းမႃးတူၺ်းၸွမ်းငဝ်းလၢႆး ဢၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶဝ်ဝႃႈ ဢၼ်ပူၵ်းပွင်ပၼ်ၼႃႈတီႈမၼ်း မိူင်းတႆးပွတ်းႁွင်ႇၼၼ်ႉ ပူၵ်းပွင်ႁႂ်ႈမၼ်းလႆႈၵွၼ်ႇ ယႃႇမႃးပူၵ်းပွင်မိူင်းတႆးပွတ်းၸၢၼ်း ၵမ်ႉၵႂႃႇၼႄး RCSS ၸိူင်ႉၼၼ်ဢေႃႈ ၵမ်ႉၵႂႃႇၼႄး RCSS ၸိူင်ႉၼႆၼႆႉ ၼႂ်းၽႅၼ်ၵၢၼ်ပိူၼ်ႈၼၼ်ႉ ပိူၼ်ႈမီးလိူၵ်ႈၼႃႇ ၵူၺ်းၵႃႈ ဢွၵ်းဢေႃသူမၼ်းယူႇတိုၼ်ႈလႄႈ မၼ်းၸင်ႇၸွမ်းၸပ်းလႆႈ လွင်ႈတၢင်းၸိူဝ်းၼႆႉ။ ဢၼ်တီႈဝႃႈ ၵႃႈႁၢင်ႈမၢၵ်ႇၵၢင်ႈမၢၵ်ႇၼၼ်ႉ မိူဝ်ႈဢွၼ်တၢင်း မိူဝ်ႈပီသွင်ႁဵင် ၵႃႈႁိုဝ် ပီ 2021 2022 ဢၼ်ပဵၼ်ၵူၼ်းသိုၵ်းၼႂ်းၸုမ်းၶူဝ်းၶဵဝ် SSPP ၵေႃႉၵႃႈႁၢင်ႈမၢၵ်ႇၵၢင်ႈမၢၵ်ႇ တီႈၸႄႈဝဵင်းမိူင်းၵိုင်ၼၼ်ႉၵေႃႈ သူၼႄးၶူဝ်းလၢႆး ၵမ်းလိုၼ်းသုတ်းမႃး ပဵၼ်ၵူၼ်းတပ်ႉၸုမ်းဝႃႉ UWSA ဢဝ်ၵႂႃႇတၢင်ႇလူင်းၼႂ်းတဝ်ႇယိၼ်းႁိုဝ် တိၵ်ႉတွၵ်ႉ ဢၼ်ၼႆႉၵေႃႈ ပေႃႇပွၵ်ႈပဵၼ်မႃးတိၵ်းတိၵ်းၼႆ။ ၼႂ်းဝၼ်းမိူဝ်ႈၼႆႉ ဢွၵ်းဢေႃသူယူႇတိုၼ်ႈ ဢမ်ႇၸႂ်ႈဝႃႈသူဢမ်ႇလႅတ်း ဢွၵ်းဢေႃသူယူႇတိုၼ်ႈလႄႈ တႃႇတေဝူၼ်ႉလႆႈလိုၵ်ႉလိုၵ်ႉၵႂၢင်ႈၵႂၢင်ႈၵႆၵႆၼၼ်ႉ မၼ်းမီးၼႆ။ ၶႃႈႁဝ်းတေသပ်းလႅင်းၼႄ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇသူလၢတ်ႈမႃးၼႆႉ ၵဝ်ၶႃႈတေၵဵပ်းဢဝ်ၵူႈၵႂၢမ်းလၢတ်ႈ ဢၼ်မၼ်းဢွၵ်ႇမႃးတူဝ်ႈတွပ်ႇဝႃႈ ၼႄး RCSS လႄႈ ၵူၼ်းမိူင်းပဵၼ်ၸိူင်ႉၼႆၸိူင်ႉၼႆၼႆႉ ၵဝ်ၶႃႈတေပဵၼ်ၵေႃႉဢွၵ်ႇမႃးတွပ်ႇပၼ်သူၸဝ်ႈၵူႈလွင်ႈလွင်ႈၶႃႈၼႃႈ။ သူၸဝ်ႈဢမ်ႇလူဝ်ႇလႆႈမႆႈၸႂ်ၶႃႈလွင်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸႂ်ၶူဝ်းၶဵဝ် ယူႇၼႂ်းမိူင်းထႆးၼႆႉ ႁႃၽိတ်းႁႃလႃႇ ႁႃမေႃးၵႂႃႇ ႁႃၶွမ်းမႅၼ်ႉလႃႇပိူၼ်ႈၼၼ်ႉ ၵဝ်ၶႃႈၶႂ်ႈပၼ်ၾၢင်ႉဢိတ်းၼိုင်ႈၶႃႈ ယႃႇပေႁဵတ်းၶႃႈၼႃႈ ယႃႇပေႁဵတ်းၶႃႈ။ ၵွပ်ႈသင်လႄႈ ၵဝ်ၶႃႈပၼ်ၾၢင်ႉၸိူင်ႉၼႆလႃႇၼႆ သူၸဝ်ႈမႃးလႃႇၵဝ်ၶႃႈတႄႉၸႂ်ႈယဝ်ႉဢႃႈ။ ၵူၺ်းၵႃႈ ၵူၼ်းဢၼ်ပိူၼ်ႈႁၵ်ႉၵဝ်ၶႃႈႁိုဝ် ဢၼ်ပိူၼ်ႈဢမ်ႇၵျိူၵ်ႈၶူဝ်းၶဵဝ်ႁိုဝ်ၼၼ်ႉ သူတေယူႇယၢပ်ႇၵူၺ်းၼႃႈ။ ဢၼ်ၼၼ်ႉ ပေႃးပိူၼ်ႈၵႂႃႇႁဵတ်းႁင်းသူ သမ်ႉတေဝႃႈ သူၸိူဝ်းၼႆႉ ပေႉၵိၼ်ပိူၼ်ႈၼႃႇ ၵႂႃႇလုမ်းပိူၼ်ႈၼႃႇ ၵႂႃႇႁဵတ်းႁင်းပိူၼ်ႈၼႃႇ မၼ်းပဵၼ်ဢၵျၢင်ႉတၢင်းၵႅၵ်ႉသူ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်သူလၢတ်ႈၼႆႉၼႃႈ။ ၵဝ်ၶႃႈတေလၢတ်ႈၼႄၸိူင်ႉၼႆ ပေႃးဝႃႈသူၸဝ်ႈၵတ်ႉၶႅၼ်ႇတႄႉတႄႉ ၵျႃႉတႄႉတႄႉ ၸႂ်ၸိုဝ်ႈၸႂ်တႄႉတႄႉၼႆ မၼ်းပဵၼ်ၸိူင်ႉႁိုဝ် သူၸဝ်ႈၵေႃႈမၢင်ၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸုမ်း USDF PNCC ၼႂ်းမိူင်းတႆးပွတ်းႁွင်ႇၵေႃႈ သူႁၼ်ႁူဝ်ၼႃႇ လွင်ႈၽွမ်ႉႁူမ်ႈသူမၼ်းၶႅမ်ႉလႅပ်ႈလီၼၼ်ႉၼႃႇ ၼႃႈ။ SSPP ၵေႃႈႁူမ်ႈမၢၼ်ႈ SSPP ၵေႃႈႁူမ်ႈဝႃႉ SSPP ပဵၼ်ၶီႈၶႃႈၸႂ်ႉသွင်ၸုမ်းၼႆႉ ပဵၼ်တူဝ်တႅၼ်း ဢၼ်ပဵၼ်ၶီႈၶႃႈၸႂ်ႉပိူၼ်ႈ။ ပေႃးပိူၼ်ႈၸႂ်ႉၶဝ်ႁဵတ်းပၼ် လွင်ႈႁူမ်ႇလူမ်ႈလႄႈ လွင်ႈပဵၼ်ၶီႈၶႃႈပိူၼ်ႈၼႆႉ လႅတ်းၼႃႇ ၼႂ်းၸုမ်းၶူဝ်းၶဵဝ်ၼႆႉ ပေႃးတူၺ်းမႃး ၶႃႈႁဝ်းၸွမ်းတူၺ်းမႃးႁိုင်ၼႃႇယဝ်ႉ ၼႃႈ။ ၶႃႈႁဝ်းၸွမ်းတူၺ်းမႃးႁိုင်ၼႃႇ ဢမ်ႇလိူဝ်သေၸုမ်းဢၼ်ၸုမ်းၵျႃႉၽႅၼ်ႉၼႆႉ ၸုမ်းၶႄႇမေႃလႅၼ်ၼႆႉ ၶဝ်တင်းပဵၼ်ၶီႈၶႃႈႁပ်ႉၸႂ်ႉယူႇၼႆႉ မၼ်းတိုၵ်ႉတီႈၼႆႈယူႇ တႃႇတေႁဵတ်းဝႃႈ ၵၢၼ်ဝၢၼ်ႈၵၢၼ်မိူင်း တႃႇတေႁဵတ်းၵၢၼ်တႃႇၸိူဝ်ႉၸၢတ်ႈမၼ်းၼၼ်ႉ မၼ်းတေပဵၼ်လႆႈယူႇၶႃႈ ပီႈၼွင်ႉၶဝ်။ မၼ်းတေပဵၼ်လႆႈယူႇၶႃႈ ဢမ်ႇပဵၼ်လႆႈၶႃႈ။ ဢၼ်ဝႃႈမၢင်လႄႈ ဢၼ်ဝႃႈၼၼ်ႉ မၢင်ၵေႃႈမၢင်လႆႈဢိူဝ်ႈ။ ၵူၺ်းၵႃႈ ၽၢႆႇ RCSS ၼၼ်ႉ ပိူၼ်ႈဝူၼ်ႉဝႃႈ ပဵၼ်ၵူၼ်း မၼ်းတေၼႃႇၵူၼ်းမိူင်းတႆးလႄႈ လုၵ်ႈလၢၼ်ၵူၼ်းတႆး ဢၼ်ယူႇဝႆႉၼႂ်းတပ်ႉသိုၵ်းၶူဝ်းၶဵဝ် ဢၼ်ပဵၼ်ၵူၼ်းလီၼၼ်ႉ တေလႆႈလူႉသုမ်းၸွမ်း လႄႈ ၸႃႉဢၼ်ငိုဝ်ႈငိုဝ်ႈၸိူဝ်းၼၼ်ႉၼႆႉ တၢႆၵေႃႈ ဢမ်ႇမီးၽႂ်သေလၢႆတေႃႇ ၸွင်ႇႁူႉၼႆႉ ၼႃႈ။ ပေႃးၶႂ်ႈႁူႉတီႈပွင်ႇမၼ်း ၵဝ်ၶႃႈတေဢွၵ်ႇမႃးသပ်းလႅင်းလၢတ်ႈၼႄၵူၺ်း။ ဢၼ်ဝႃႈမၢင်လႄႈ တႅဝ်ႇလႄႈ ဢၼ်ဝႃႈၼၼ်ႉ မၼ်းယၢပ်ႇလေႃႇ။ ၵႂႃႇမၢင်ၵၼ်ၵႃႈလႂ်ၵေႃႈ သူသုမ်းတီႈၼၼ်ႈ၊ ၵႂႃႇမၢင်ၵၼ်လႂ်ၵေႃႈ တၢႆတီႈၼၼ်ႈ။ သူသမ်ႉတေဢွၵ်ႇမႃးလႄႈ ပၼ်ၽူႈၶၢၼ်ပၢၵ်ႇသူၼၼ်ႉ ႁဵတ်းႁႂ်ႈၵူၼ်းၼႂ်းတပ်ႉသိုၵ်း SSPP ဢၼ်ပဵၼ်ၸၼ်ႉပႃႈတႂ်ႈၼၼ်ႉ တၢႆတႅၼ်းႁႅင်းတိၵ်းတိၵ်းလႃႈ။ မႂ်းၵေႃႈဢွၼ်ႁူဝ်ထူဝ်းၼႃႈဢွၵ်ႇတိုၵ်းလႄႈ ၼႂ်းပၢင်တိုၵ်းၼၼ်ႉ ပေႃးမႂ်းၵျႃႉ ပေႃးမႂ်းၶႅၼ်ႇ မႂ်းတေဢွၵ်ႇမႃးလၢတ်ႈႁေ မႂ်းတေဢွၵ်ႇမႃးႁဝ်ႇမႃးႁွၼ်ဝႃႈ RCSS ဝၢင်းမၢၵ်ႇၵၢင်မၢၵ်ႇႁၢင်ႈမၢၵ်ႇၵႃႈၼၼ်ႉၼႆ ၸိူင်ႉၼႆယူႇတိၵ်းတိၵ်း ႁဵတ်းသင်မၼ်းလႃႈ။ မႂ်းဢမ်ႇႁၼ်ၼႄႇ လွႆတႆးလႅင်း မႂ်းၵေႃႈယၢမ်ႈၶိုၼ်ႈႁွတ်ႈၸိူင်ႉၼႆ တၢင်းၶိုၼ်ႈမၼ်းမီးတၢင်းလႂ်ၼႆ မႂ်းၵေႃႈႁၼ်ၸိူင်ႉၼႆ။ ပေႃးမႂ်းၵျႃႉၵေႃႈ ဢွၼ်တပ်ႉသိုၵ်းၶူဝ်းၶဵဝ် SSPP မႂ်းၶိုၼ်ႈလႄႈ ၽႂ်တေႁႄႉႁၢမ်ႈမႂ်းလႃႈ။ ၵေႃႉလႂ်ႁႄႉႁၢမ်ႈမႂ်း ယိုဝ်းတၢႆပႅတ်ႈလႄႈ ၸၢင်ႈပဵၼ်ႁင်။ ပေႃးဝႃႈၼႂ်းၸုမ်းၶူဝ်းၶဵဝ်သူၼၼ်ႉ ၵတ်ႉၶႅၼ်ႇႁၢႆႉတႄႉ ဢၼ်ႁၢႆႉဢမ်ႇႁၢႆႉ ဢၼ်ဢမ်ႇႁူႉတႅတ်ႈတေႃးၵမ်းၼႆႉ မၢၵ်ႇတႅၵ်ႇ ပိူၼ်ႈႁၢင်ႈမၢၵ်ႇၵၢင်ႈမၢၵ်ႇဝႆႉ ပိူၼ်ႈၽႅၼ်ၵၢၼ်ပိူၼ်ႈမီးၸိူင်ႉႁိုဝ်ၼႆ မႂ်းတမ်းယၢမ်ႈႁူႉၸွမ်း တမ်းယၢမ်ႈႁၼ်ၸွမ်း လွၵ်းလၢႆးၸိူဝ်းၼႆႉ။ ၵူၺ်းၵႃႈၵမ်းၼႆႉ ပေႃးမၢၵ်ႇတႅၵ်ႇမႃးၵေႃႈ ၼႃႇၵူၼ်းမိူင်းဢႃႈ၊ ပေႃးမၢၵ်ႇတႅၵ်ႇမႃးၵေႃႈ ၵႂႃႇဝိပ်ႇငႅၼ်းၵူၼ်းမိူင်းဢႃႈ။ ဢၼ်ၼႆႉမႂ်းၵေႃႈႁူႉယူႇ။ ၵူၺ်းၵႃႈ ဢၼ်ဝိပ်ႇငႅၼ်းၵူၼ်းမိူင်းၼၼ်ႉ ဢၼ်မတ်ႉၵူၼ်းမိူင်းၵႂႃႇၸိူဝ်းၼၼ်ႉ သမ်ႉပွႆႇပၼ်ၶိုၼ်းၼၼ်ႉ မႂ်းတေဢဝ်ၵႂႃႇႁဵတ်းသင်။ ဢဝ်ၵႂႃႇဝႆႉႁၢပ်ႇႁူဝ်ပေႃႈႁူဝ်မႄႈမႂ်း ၶဝ်ႈပႃႇႁဵဝ်ႈၼႆ။ ပေႃးၵႂႃႇဝႃႈၼႆ သမ်ႉတေၽိတ်းၸႂ်ထႅင်ႈၼႃႈ ၼႃႈ။ ဢၼ်ယူႇၼႂ်းတပ်ႉသိုၵ်းၼႆႉ မႂ်းတေလႆႈလၢတ်ႈၵတ်ႉၶႅၼ်ႇ လႄႈႁႂ်ႈၵူၼ်းမိူင်းၼၼ်ႉ ဢွၵ်ႇၸဝ်ႈဢွၵ်ႇၶႃမႂ်းၵူၺ်းၼႆ။ ပိူၼ်ႈတႄႉ တႅပ်းတေဢဝ်ၸဝ်ႈၶႃမႂ်းယူႇ။ တွၼ်ႈတႃႇၵဝ်ၼႆႉ ၵႂၢမ်းဢဝ်ၸဝ်ႈဢဝ်ၶႃၼၼ်ႉ မႂ်းယႃႇပေလႆႈဢဝ်ၶဝ်ႈႁူမႂ်းလႃႈ ၼႃႈ။ ပေႃးတေလၢတ်ႈၵႂၢမ်းသိုဝ်ႈမၼ်းၵေႃႈ မၼ်းလၢတ်ႈၵႂၢမ်းသိုဝ်ႈဢမ်ႇလီႁူၼႆႉ လၢတ်ႈၵူတ်ႉလၢတ်ႈငွၵ်း လၢတ်ႈယွၵ်ႇလၢတ်ႈလႅၼ်ၼႆႉ ၵဝ်ဢမ်ႇၸႂ်ႈၵူၼ်းဢၵျၢင်ႉမဵဝ်းၼၼ်ႉၼႆ မႂ်းၶႂ်ႈႁူႉ။ တႆးႁဝ်းၼႆႉ သမ်ႉပေႃးဝႃႈ ၶူး ၵဝ်ပဵၼ်ၵူၼ်းၵႄႇၵူၼ်းၵဝ်ႇဢိူဝ်ႈ၊ ၵဝ်ပဵၼ်ၽူႈထဝ်ႈၽူႈၵႄႇဢိူဝ်ႈ၊ ၼိုင်ႈထဝ်ႈၼမ် ၼိုင်ႈၶႅၼ်းငိူဝ်ႈၼမ်ဢႃႈ ၼႃႈ တေလၢတ်ႈၼႄ လွင်ႈတၢင်းငိူဝ်ႈၼၼ်ႉ မၼ်းမီးၼမ်ၼႃႇ ၵူၼ်းထဝ်ႈတႆးႁဝ်းၶႃႈၼႆႉ။ ၵမ်ႈပႃႈၼမ် ဢၼ်ယူႇၼႂ်းၸုမ်းၶူဝ်းၶဵဝ်ၼၼ်ႉ ပဵၼ်ၵူၼ်းထဝ်ႈ ၵမ်ႈပႃႈၼမ် ပဵၼ်ၵူၼ်းယိပ်းသိုၵ်း ပဵၼ်ၽူႈသင်ႇၵၢၼ်သိုၵ်း။ ၵွပ်ႈပိူဝ်ႈၼၼ်လႄႈ ၼိုင်ႈဢႃႇသၢၵ်ႈယႂ်ႇ ၼိုင်ႈၶႅၼ်းငိူဝ်ႈၶႃႈ တႆးႁဝ်းၶႃႈၼႆႉ။ ပေႃးတေလၢတ်ႈၵေႃႈ ပေႃးပဵၼ်ပိူၼ်ႈၼႆႉ ဢဝ်ၸဝ်ႈဢေႃႈၶႃႈ၊ ပေႃးပဵၼ်ႁဝ်းၼင်ႇၵၼ်ၼႆႉ ဢႃႇၵျႃႉၼႃႇႁေႉ၊ ပေႃးတၢၼ်ႇမၼ်းတေဝိၼ်လႆႈ ပေႃးပဵၼ်တႆးတေႃႇတႆးၼင်ႇၵၼ်ၼႆႉ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ ပေႃးပဵၼ်ပိူၼ်ႈၼႆႉ ဢသၢၵ်ႈလဵၵ်ႉ ဢသၢၵ်ႈယႂ်ႇ ၼပ်ႉယမ်မူတ်းဢႃႈ။ ပေႃးပဵၼ်ႁဝ်းၼင်ႇၵၼ်ၼႆႉ ပိူၼ်ႈၼပ်ႉယမ်ႁဝ်း ႁဝ်းဝႃႈ ဢသၢၵ်ႈၵဝ်သုင်ဢိူဝ်ႈ၊ ဢသၢၵ်ႈၵဝ်ယႂ်ႇဢိူဝ်ႈ၊ ဢၼႃႇၵဝ်မီးဢိူဝ်ႈ၊ ႁဵတ်းၸိူင်ႉၼႆတေႃႇတႆးႁဝ်းဝႆႉ၊ ၶႂ်ႈၵမ်ပႃယဵၼ်ၶိုၼ်ႈၾႃႉၼႄတႆးႁဝ်းဝႆႉ။ ဢၼ်ၵူၼ်းမိူင်းတႆးႁဝ်းၵူဝ်ယူႇၵေႃႈ မၼ်းၵမ်ၵွင်ႈဝႆႉ ၼႃႈ၊ ပေႃးဢမ်ႇၵမ်ၵွင်ႈၼႆ ၸၢမ်းတူၺ်းလႄႈ။ ပေႃးႁိူၼ်းမႂ်းၾႆးဢမ်ႇမႆႈ ၼႃႈ၊ ဢၼ်ပိူၼ်ႈဢမ်ႇၶႂ်ႈႁဵတ်းၼႆႉ ပိူၼ်ႈဢမ်ႇၶႂ်ႈႁဵတ်း။ ဢၼ်မိူၼ်ၸိူင်ႉဝႃႈ လုၵ်ႈလၢင်းၼၢင်းမေးမႂ်း ဢမ်ႇႁူႉၸွမ်းႁႃႉ၊ ပေႃႈမႄႈၸိူဝ်ႉၶိူဝ်းပီႈၼွင်ႉမႂ်း ဢမ်ႇႁူႉၸွမ်းႁႃႉ၊ ဢၼ်ၼႆႉလႄႈ ပိူၼ်ႈဢမ်ႇၶႂ်ႈႁဵတ်းဢႃႈ။ ဢၼ်ႁဵတ်းၼၼ်ႉ သမ်ႉပဵၼ်တူဝ်မႂ်း၊ ဢၼ်တေႁပ်ႉဝူတ်ႈႁပ်ႉတၢမ်ႇၼၼ်ႉ သမ်ႉပဵၼ်လုၵ်ႈလၢင်းၼၢင်းမေးလႄႈ ပေႃႈမႄႈမႂ်းၼၼ်ႉ ပိူၼ်ႈဢမ်ႇၶႂ်ႈႁဵတ်းဢႃႈ။ ၸွင်ႇႁူႉတီႈပွင်ႇမၼ်းၼႆႉ ၼႃႈ။ ဢၼ်တီႈမႃးထၢမ်ဝႃႈ ပီႈၼွင်ႉၸိူဝ်ႉၶိူဝ်းမႂ်း ဢမ်ႇမီးႁႃႉ၊ လုၵ်ႈလၢင်းမႂ်း ဢမ်ႇမီးႁႃႉ ၼႆၼၼ်ႉ ၶႃႈၸင်းသေပိူၼ်ႈမူတ်းမူတ်းဢႃႈ။ ဢၢႆႈၸိူဝ်းၼႆႉ ဢၢႆႈဢွၵ်းတိုၼ်ႈၸိူဝ်းၼႆႉ ဢၢႆႈမီးဢွၵ်းဢေႃၸိူဝ်းၼႆႉ လုၵ်ႈလၢင်းၵၢင်တဝ်ႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းပိူၼ်ႈ ႁူႉယူႇႁႃႉၼႆ ပိူၼ်ႈဢမ်ႇႁူႉသင်။ ၵူၺ်းၵႃႈ သူဢမ်ႇပေႉၵေႃႉဢၼ်ႁတ်းႁၢၼ်သေ သူသမ်ႉတေၶိုၼ်းမႃး မိပ်ႇငႅၼ်းတၢင်းလင်ပိူၼ်ႈ ၼင်ႇႁိုဝ်ပိူၼ်ႈတေၵူမ်ႈႁူဝ်ပၼ်သူ။ ၼိုင်ႈ မႂ်းၸင်းပိူၼ်ႈ ပိူၼ်ႈၶႅၼ်းတေၶဝ်ႈႁႃတူဝ်မႂ်း တေႃႇမႂ်းႁူႉတီႈပွင်ႇမၼ်းၼႆႉ ၼႃႈ။ ၸၢၼ်ႈပဵၼ်ၸႂ်ၶူဝ်းၶဵဝ်ၼၼ်ႉ ၽၢၵ်ႇဝႆႉ ပေႃးမႂ်းတိုၵ်ႉၶႂ်ႈၵိၼ်ၶဝ်ႈယူႇၵေႃႈ တေဢဝ်ၼႆႉၵႂႃႇၼႃႈ ဝၢၼ်ႈမိူင်းတေပဵၼ်ၸိူင်ႉႁိုဝ် မီးၽႂ်ႁူႉ တၢင်းၼႃႈၼႆႉ ၽႂ်ႁူႉ ၼႃႈ။ ပေႃးဝႃႈမၼ်းတိုၵ်းၵေႃႈ ၵႃႈၼႂ်းမိူၵ်ႈ ၵူၺ်းၵႃႈ တႃႇတေၵႂႃႇႁဵတ်းမိူၵ်ႈတေႃႇ ၸိူဝ်ႉၶိူဝ်းပီႈၼွင်ႉမႂ်းဢိူဝ်ႈ လုၵ်ႈလၢင်းၼၢင်းမေးမႂ်းဢိူဝ်ႈ ၼၼ်ႉတႄႉ ပႆႇဝူၼ်ႉထိုင်လႆႈ။ ၵွပ်ႈပိူဝ်ႈဝႃႈ တူဝ်လႂ်ၽိတ်းၵေႃႈ ဢဝ်တူဝ်ၼၼ်ႉၵူၺ်း။ မိူဝ်ႈလုၵ်ႈလၢင်းၼၢင်းမေးမႂ်းၵေႃႈ ပဵၼ်ၸွမ်းဢိူဝ်ႈ၊ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်းၵေႃႈ ပဵၼ်ၸွမ်းဢိူဝ်ႈ ၼႆၼၼ်ႉတႄႉၵေႃႈ ဢမ်ႇပႆႇၸၢင်ႈလၢတ်ႈ။ ၵူၺ်းၵႃႈ တႆးႁဝ်းတေႃႇတႆးႁဝ်းၼၼ်ႉ ၵဝ်ၶႃႈဝူၼ်ႉဝႃႈတႄႉ တႃႇတေမိူၵ်ႈတေႃႇၵၼ်ၼၼ်ႉ လူဝ်ႇလႆႈယိူၼ်ႉၵၼ်တႄႉတႄႉ။ ၵူၺ်းၵႃႈ ပေႃးသူတေဢဝ်မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇ ႁိုဝ် ၽူႈဢွၼ်ႁူဝ်ၼႂ်းၸုမ်းၶူဝ်းၶဵဝ် သူမႃးႁဵတ်းၸိူင်ႉၼႆယူႇတိၵ်းတိၵ်းတႄႉ ၵဝ်ၶႃႈဝႃႈ ဢမ်ႇႁိုင်ဝၼ်းၼိုင်ႈ မၼ်းတေထိုင်ၶိုၼ်းတူဝ်သူယူႇ ၼႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ပေႃးႁဝ်းတေပူၵ်းပွင်ၼႃႈတီႈ တေဢုပ်ႉပိူင်ႇ တေၸမ်ၸႂ်ၵူၼ်းမိူင်း ၼႂ်းတပ်ႉသိုၵ်းၶူဝ်းၶဵဝ် တႃႇတေၸမ်လႆႈ ပေႃႈမႄႈၵူၼ်းမိူင်းၼၼ်ႉ ယႃႇပေၼွၼ်းၽၼ်ယဝ်ႉၶႃႈ ၸၢတ်ႈၼႆႉ။ လွင်ႈတေၸမ်လႆႈၵူၼ်းမိူင်းၼၼ်ႉ မီးလွင်ႈဢထမ်ႇမတဵၵ်းတဵင်လႄႈ လွင်ႈမိပ်ႇငႅၼ်းၵူၺ်းယဝ်ႉ။ မၼ်းၸႅင်ႈလႅင်းလီၼႃႇယဝ်ႉ။ ၵွပ်ႈပိူဝ်ႈဝႃႈ ၵၢၼ်တႆးမႂ်းဢမ်ႇႁဵတ်း သမ်ႉၵိၼ်ၶဝ်ႈတႆး ဢဝ်ငိုၼ်းတႆးၵႂႃႇၸႂ်ႉၸၢႆႇ ၵူၺ်းၵႃႈႁဵတ်းၵၢၼ်ပၼ်ပိူၼ်ႈ ဢၼ်ၼႆႉၼႆႉ ဢၼ်တီႈမၼ်းတေဢမ်ႇၸမ်ၸႂ်ၵၼ်လႆႈၼၼ်ႉ ၸွင်ႇႁူႉတီႈပွင်ႇမၼ်းႁိုဝ်။ မိူၼ်ၸိူင်ႉၼင်ႇ ဢၼ်တီႈသူႁဵတ်းယူႇၼႂ်းဝၼ်းမိူဝ်ႈၼႆႉ သမ်ႉဝႃႈၶႂ်ႈၸမ်ၸႂ်ပေႃႈမႄႈၵူၼ်းမိူင်း ၵႂၢမ်းလၢတ်ႈတႄႉၸႂ်ႈ ၶႂ်ႈၸမ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း။ ၵူၺ်းၵႃႈ လွင်ႈမိူၵ်ႈလိူင်ႈၼၼ်ႉ မႂ်းၸႂ်ႉလွင်ႈတဵၵ်းတဵင်တေႃႇၵူၼ်းမိူင်းလႄႈ မၼ်းဢမ်ႇမီးလွင်ႈၸမ်ၸႂ်ၵၼ်လႆႈလူး။ ၼႂ်းဝၼ်းမိူဝ်ႈၼႆႉ တႃႇတေႁႃတၢင်းၽိတ်း တႃႇတေသႂ်ႇႁၢႆႉ ၸုမ်းၶူဝ်းလၢႆးဢိူဝ်ႈ ၸုမ်း RCSS ၸိူင်ႉၼၼ်ၸိူင်ႉၼႆဢိူဝ်ႈ။ ၼႂ်းဝၼ်းမိူဝ်ႈၼႆႉ တပ်ႉသိုၵ်း SSPP SSA ၼၼ်ႉ SSA ၼၼ်ႉ တတ်းဢွၵ်ႇပႅတ်ႈႁႂ်ႈလႃႈ။ SSPP ၶီႈၶႃႈ UWSA ၼႆႉ ဢၼ်ၼႆႉထုၵ်ႇမႅၼ်ႈဢေႃႈ။ ပေႃးၵဝ်ၶႃႈတေလၢတ်ႈၼႆႉတႄႉတႄႉ တူၺ်းၵႂႃႇလႃႈ ၼႂ်းၸုမ်းၶူဝ်းၶဵဝ်ၵေႃႉလႂ်ၵမ်း ၶႃႈတေဢဝ်တၢင်ႇလူင်းၼႄပိူၼ်ႈ ၶႃႈတေဢဝ်တၢင်ႇလူင်းၼႄထႅင်ႈ မၼ်းယၢပ်ႇလွင်ႈတၢင်းၸိူဝ်းၼႆႉ။ ၶဝ်လၢတ်ႈၸိူင်ႉႁိုဝ် ၶဝ်ႁဵတ်းၸိူင်ႉႁိုဝ် ပေႃးမီးဢႃႇၼႃႇမႃးၵေႃႈ ဢိတ်းၵေႃႈမႅၼ်ႈဢႃႈ မီးဢႃႇၼႃႇမႃးဢိတ်းၵေႃႈမႅၼ်ႈဢႃႈ ပေႃးမႅၼ်ႈမႃးၵေႃႈ လွင်ႈတဵၵ်းတဵင်တေႃႇၵူၼ်းမိူင်းၼၼ်ႉၵေႃႈ ၼမ်ၽိူမ်ႉၶိုၼ်ႈမႃး ၼႃႈ။ ၵမ်းၼႆႉ မၢၵ်ႇတႅၵ်ႇမိူၼ်ၸိူင်ႉၼၼ် ၼႂ်းၸႄႈဝဵင်းမိူင်းၵိုင် RCSS တမ်းပႆႇႁွတ်ႈထိုင် တမ်းပႆႇႁွတ်ႈထိုင်။ ၵမ်းၼႆႉ လိၵ်ႈပိုၼ်ၶၢဝ်ႇဢွၵ်ႇဝၢၼ်ႈတၢင်းႁေ ၵမ်းၼႆႉ ပိူၼ်ႈၵႂႃႇယူႇဝႆႉ ၼင်ႇႁိုဝ်ၵူၼ်းမိူင်းတေယူႇယၢပ်ႇ ၼင်ႇႁိုဝ်ၵူၼ်းမိူင်းတေၼႄ RCSS ၶိုၼ်းပွၵ်ႈမႃး ယႃႇမႃးႁၢင်ႈမၢၵ်ႇၵၢင်ႈမၢၵ်ႇၼႆႉ ဢၼ်ၼႆႉမၼ်းပဵၼ်ၽႅၼ်ၵၢၼ်ဢၢႆႈငိူဝ်ႈဝႆႉ။ ၵႂၢမ်းလၢတ်ႈဢၢႆႈငိူဝ်ႈၸိူဝ်းၼႆႉ ၽႂ်ယုမ်ႇၵေႃႈ မၼ်းငိူဝ်ႈၵႂႃႇၸွမ်း ငိူဝ်ႈၵႂႃႇသေမၼ်းယဝ်ႉ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေပဵၼ်ၸႂ် ၵဝ်ၶႃႈသမ်ႉပဵၼ်ၵူၼ်းပၢၵ်ႇၸႃႉသဵင်ၸၢင် လၢတ်ႈသိုဝ်ႈ ၼႃႇ လၢတ်ႈသိုဝ်ႈ ပေႃးၵဝ်ၶႃႈလၢတ်ႈသိုဝ်ႈၵေႃႈ ၶဝ်သမ်ႉၵေႃႈ သမ်ႉတေဝႃႈ ဢၢႆႈၼႆႉ လႃႇပိူၼ်ႈတိၵ်းတိၵ်းဢေႈ။ လၢတ်ႈမိူဝ်ႈလႂ်ၵေႃႈ ဝႃႈဢမ်ႇၶဝ်ႈတႃၵဝ် မိူၼ်ၸိူင်ႉၼႆ ဢၢႆႈမႅင်းမူၼ်းၶဵဝ်တွမ်ၶီႈမႃးဝႃႈၼၼ်ႉၼႃႇ။ လၢတ်ႈမိူဝ်ႈလႂ်ၵေႃႈ မိူဝ်ႈပေႃးဢမ်ႇၶဝ်ႈတႃၵဝ် ၵဝ်ၸႂ်ႉမႂ်း ၵဝ်ၸႂ်ႉမႂ်း ဢဝ်ၵဝ်ၵႂႃႇယူႇၼႂ်းတႃမႂ်းႁႃႉ။ ပေႃးတေလၢတ်ႈၸိူင်ႉၼႆလႃႇ မႂ်းထၢမ်တူဝ်ၵဝ်ႁႃႉ ၵဝ်ၶႂ်ႈယူႇၼႂ်းတႃမႂ်းၼၼ်ႉ သူၼ်ႈတိၼ်ၵဝ်ၵေႃႈ တေယူႇၼႂ်းတႃမႂ်းၼၼ်ႉ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ ၼႃႇ။ ၼမ်ႉငိူဝ်ႈၼႆႉ ပႅတ်ႈၽွင်ႈၵေႃႈလႆႈ၊ ဢဝ်လွင်ႈသိုဝ်ႈသႂ်ၼၼ်ႉ ဢွၵ်ႇမႃးတၢင်ႇလၢတ်ႈၼႄၵူၼ်းမိူင်းၽွင်ႈၵေႃႈလႆႈ ၼႃႇ။ ၵမ်ႈၽွင်ႈသမ်ႉ ဢၼ်ပဵၼ်ၸႂ်ၶူဝ်းၶဵဝ် ဢၼ်ၸင်းၶၢဝ်ၸၢႆးဝၼ်း ၵႂႃႇႁဵတ်းၽဵတ်ႉပွမ် ဢမ်ႇႁတ်းဢဝ်တူဝ်တႄႉဢွၵ်ႇမႃးလၢတ်ႈ။ ပေႃးၽဵတ်ႉတႄႉ ဢၼ်ၶဝ်လဵၼ်ႈယူႇၼၼ်ႉတႄႉ လၢတ်ႈဢေႃႈၸဝ်ႈဢေႃႈၶႃႈ ၵမ်းၼႆႉ ၵႂႃႇႁဵတ်းၽဵတ်ႉပွမ် ဢမ်ႇမႃးလႃႇ။ ယႃႇပေၵူဝ်ၶႃႈ၊ ၶႃႈႁဝ်းဢမ်ႇမီးၵွင်ႈ ၶႃႈႁဝ်းဢမ်ႇမီးၵၢင်ႇ ၶႃႈႁဝ်းဢမ်ႇၸႂ်ႈၵူၼ်းမိူၵ်ႈ။ ၶႂ်ႈလႃႇမႃးသိုဝ်ႈသိုဝ်ႈတူဝ်ၶႃႈႁဝ်းၵေႃႈ ဢမ်ႇပဵၼ်သင်။ ပေႃးသူၸဝ်ႈလႃႇမႃးၼႆၵေႃႈ ၶႃႈဢွၵ်ႇလၢႆႉသူတ်းပၼ်သူၸဝ်ႈ ႁႂ်ႈသူၸဝ်ႈပေႃးလႆႈမီးၸိုဝ်ႈသဵင်မိူၼ်ၵဝ်ၶႃႈၼႆၵေႃႈ ၶႃႈႁဝ်းတေႁဵတ်းပၼ်။ မိူၼ်ၸိူင်ႉၼင်ႇ ဢၢႆႈၸေးလေးထၢၵ်ႈၼၼ်ႉ ႁၢႆၵႂႃႇလႂ်ဢမ်ႇႁူႉၶႃႈၼႃႇ။ ႁၢႆၵႂႃႇလႂ်တႄႉဢမ်ႇႁူႉ။ ၵူၺ်းၵႃႈဝႃႈ တႆးၵေႃႉၵဝ်ၶႃႈႁၼ်မူတ်းဢႃႈ တီႈယူႇမၼ်း ၵူၺ်းၵႃႈၵဝ်ၶႃႈဢမ်ႇပၼ်ႁဵတ်းသင်ၶႃႈၼႃႇ။ လွင်ႈတၢင်းၸိူဝ်းၼႆႉ မၼ်းလူဝ်ႇႁဵတ်း ဢၼ်တႅတ်ႈတေႃးလႄႈမၢၼ်ႇမႅၼ်ႈ။ ပေႃးသူဢမ်ႇၶႂ်ႈႁၼ်ပိူၼ်ႈၵေႃႈ ၵႂႃႇပူၼ်ႉ ပူၼ်ႉ ပူၼ်ႉ ပူၼ်ႉၵႂႃႇၼၼ်ႉ။ ၵူၼ်းၼႂ်းၵမ်ႇၽႃႇၼႆႉ မႃးႁႂ်ႈမၼ်းထုၵ်ႇတႃၵူႈၵေႃႉ ႁႂ်ႈမၼ်းထုၵ်ႇႁူၵူႈ လၢတ်ႈၵႂၢမ်းၼိုင်ႈၵေႃႈ ႁႂ်ႈထုၵ်ႇႁူၵူႈၵေႃႉၼႆ မၼ်းပဵၼ်လႆႈလူးၼႃႇ။ ၵူၺ်းၵႃႈ ၵေႃႉဢၼ်တေလၢတ်ႈဢွၵ်ႇမႃးၼၼ်ႉ မၼ်းတေလၢတ်ႈဢွၵ်ႇလွင်ႈမၢၼ်ႇမႅၼ်ႈႁႃႉ လွင်ႈသိုဝ်ႈၸႂ်ႁႃႉ လွင်ႈဢမ်ႇၸႂ်ႈႁႃႉ ၼႆၼၼ်ႉၵူၺ်း။ ယူႇတီႈႁဝ်းမေႃထတ်းသၢင်လႄႈထွမ်ႇၵူၺ်း ၸိူင်ႉၼႆ။ ပေႃးမိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ၵဝ်ၶႃႈၶႂ်ႈႁၼ်ထိုင်ဝႃႈ ၵူၼ်းလႅတ်းၼႆႉ ၼႂ်းၸုမ်းၶူဝ်းၶဵဝ်ၼႆႉ ႁူဝ်ပၢၵ်ႇပိူဝ်ႇသႅၼ်ႉၼႆႉၶႃႈၼႃႇ ၵူၼ်းလႅတ်းၼႆႉ တေမီးႁူဝ်ပၢၵ်ႇၼၼ်ႉ တေမီး 20% ၵူၺ်းၶႃႈ။ ၵူၼ်းလႅတ်းၼႆႉ တေမီး 20% ၵူၼ်းငိူဝ်ႈၼႆႉ 80% ၼၼ်ႉ ပဵၼ်ၽၢႆႇၵူၼ်းငိူဝ်ႈၵမ်ႈပႃႈၼမ်ၶႃႈၼႃႇ။ သူၸဝ်ႈၶိုၼ်းၵႂႃႇတူၺ်းၶႃႈလႄႈ ပေႃးဝႃႈသူၸဝ်ႈဢမ်ႇယုမ်ႇၵေႃႈၶႃႈ။ ၵူၼ်းလႅတ်းဢၼ်ယူႇၼႂ်းၼၼ်ႉၵေႃႈ လႆႈသတိတူဝ်တႄႉတႄႉၶႃႈ။ ပေႃးဢမ်ႇသတိတူဝ်ၵေႃႈ ၵမ်းထုၵ်ႇၶဝ်ယိုဝ်းပႅတ်ႈႁေ ထုၵ်ႇၶဝ်ႁႅမ်ပႅတ်ႈႁေ ဢၼ်ၼႆႉၶႃႈ။ ဢၼ်တီႈၶဝ်ပၢင်တိုၵ်းဝႃႈ RCSS ၵႂႃႇၵၢင်မၢၵ်ႇႁၢင်ႈမၢၵ်ႇ တီႈမိူင်းၵိုင်ၼၼ်ႉ တီႈႁွႆးၶဝ်တေၸၼ်မၢၵ်ႇတိုတ်ႉမၢၵ်ႇၼၼ်ႉ သမ်ႉမီးႁွႆးသူႇယႃႇမႃႉ ဢၼ်ဢၢႆႈလွႆၶေႃဝႃႈယူႇၼၼ်ႉ။ ၵူၼ်းၼႂ်းတပ်ႉသိုၵ်း RCSS ၵူႈတပ်ႉၵွင် ၽႂ်ၵဵဝ်ႇၶွင်ႈၸွမ်းယႃႈမဝ်းၵမ် လူင်းႁူးလိၼ် ဢမ်ႇၼၼ် တူၵ်းၶွၵ်ႈ ၵႃႈၼႆႉ။ ၵမ်းၼႆႉ ၼႂ်းၸုမ်းၶူဝ်းၶဵဝ် ဢၼ်တီႈလႆႈႁူႉႁူႉမႃး တေၶဝ်ႈပၢင်တိုၵ်းႁိုဝ် တႃႇတေႁႃတၢင်းၽိတ်းၵူၼ်းမိူင်း ဢၼ်ၼႆႉသမ်ႉဢဝ်ယႃႈမႃႉပၼ်ၶဝ်ၵိၼ် ဢၼ်ၼႆႉသမ်ႉဢဝ်ယႃႈမႃႉယဵတ်ႇပၼ်ၶဝ် ဢၼ်ၼႆႉ ၵဵပ်းသိုၵ်းၼႂ်းၸႄႈဝဵင်းမိူင်းသူႈ ၸႄႈဝဵင်းမိူင်းသူႈ လွႆသႅင် ဝၢၼ်ႈသၢမ် ၼမ်ႉၵတ်း ဝၢၼ်ႈသေႃႉ ၶဝ်ၸိူဝ်းၼႆႉ ပေႃးဝႃႈမီးလုၵ်ႈၸၢႆးဢွၼ်ႇ ဢသၢၵ်ႈ 10 ပီၶိုၼ်ႈၼိူဝ် ပေႃးၼႆၸိုင် ဢဝ်ယႃႈမႃႉၼႆႉ ၵႂႃႇပွႆႇပၼ်ႁေ မိူၼ်ၸိူင်ႉဝႃႈ ယတ်းယႃႈ ဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ၊ ဢဝ်ယႃႈမႃႉၼႆႉ ၵႂႃႇပွႆႇပၼ်ႁေ။ ၵမ်းၼႆႉ ပေႃးဢဝ်ယႃႈမႃႉ ၵႂႃႇပွႆႇပၼ် ၵမ်းၼႆႉ မႃးလၢတ်ႈတီႈပေႃႈမႄႈပိူၼ်ႈဝႃႈ လုၵ်ႈသူၼႆႉ သူယႃႈ ၸပ်းယႃႈ ႁဝ်းတေဢဝ်ၵႂႃႇပႅတ်ႈ ႁဝ်းတေဢဝ်တိုတ်းယႃႈပၼ်။ ဢမ်ႇၸႂ်ႈဢဝ်တိုတ်းယႃႈၶႃႈ၊ ၵႂႃႇသွၼ်ၵၢၼ်သိုၵ်းၶႃႈ။ ပေႃးဝႃႈ ၵႂႃႇသွၼ်ၵၢၼ်သိုၵ်းဢဝ်ၼႆ ၵမ်းၼႆႉ ထၢမ်ဝႃႈ တေပွႆႇႁဝ်းၶႃႈမိူဝ်းမိူဝ်ႈလႂ်၊ တေလႆႈပဵၼ်သိုၵ်းထႃႇဝရႃႉ။ ယွၼ်ႉပေႃးသူၶႂ်ႈမိူဝ်းလႄႇႁိူၼ်းၸႂ်းႁိူၼ်း ပေႃးၼႆၸိုင် သူတေလႆႈယူႇၼႂ်းတပ်ႉသိုၵ်းၼႆႉ 3 ပီ။ ပေႃးပႆႇထိုင် 3 ပီၼၼ်ႉ တေမိူဝ်းၸႂ်းႁိူၼ်းဢမ်ႇလႆႈၼႆ။ ဢၼ်ၼႆႉ မိူဝ်းလၢတ်ႈပၼ်ၽွင်ႈလႄႈ လွႆၶေႃ လၢတ်ႈပၼ်လွင်ႈမၢၼ်ႇမႅၼ်ႈဢိတ်းၼိုင်ႈၼႃႇ။ ပေႃႈမႄႈၵူၼ်းမိူင်းၼၼ်ႉတႄႉ မၼ်းမီးတၢင်းၽိတ်းသင်လူး၊ မၼ်းမီးဢႃႇၼႃႇသင် တႃႇတေၵႂႃႇတုၵ်းယွၼ်းလူးၼႃႇ။ မိူဝ်ႈဢဝ်ၵႂႃႇသမ်ႉလၢတ်ႈမဵဝ်းၼိုင်ႈ၊ မိူဝ်ႈၵႂႃႇထိုင်ၼႃႈသိုၵ်းယဝ်ႉ သမ်ႉပဵၼ်ထႅင်ႈမဵဝ်းၼိုင်ႈ၊ မိူဝ်ႈလႆႈၵႂႃႇသွၼ်ၵၢၼ်ၽိုၵ်းၵၢၼ်သိုၵ်းယဝ်ႉ သမ်ႉလၢတ်ႈထႅင်ႈမဵဝ်းၼိုင်ႈ။ ဢၼ်ၼႆႉ မၼ်းယႃႇၵဵပ်းဢဝ်ၸိူင်းဢၢႆႈၸွၵ်ႇၸၢင်ႈပႅတ်ႉ မႃးလဵၼ်ႈၼႃႇလႃႈၶႃႈၼႃႇ ၼႂ်းတပ်ႉၸုမ်းသူၼၼ်ႉ။ ၼင်ႇႁိုဝ်ၵူၼ်းမိူင်းတေလႆႈယုမ်ႇယမ်ဢိတ်းၼိုင်ႈ၊ ၼင်ႇႁိုဝ်ၵူၼ်းမိူင်းတေလႆႈပွင်ႇၸႂ်ၼိူဝ်သူဢိတ်းၼိုင်ႈၼႆ ၶတ်းၸႂ်လွင်ႈၼႆႉၽွင်ႈ၊ လၢတ်ႈလွင်ႈထုၵ်ႇမႅၼ်ႈၽွင်ႈၼႃႇ၊ လၢတ်ႈလွင်ႈထုၵ်ႇမႅၼ်ႈၽွင်ႈ။ ထႅင်ႈယဝ်ႉ။ မႂ်ႇသုင်ပီႈၼွင်ႉႁဝ်း ဝၼ်းမိူဝ်ႈၼႆႉၵေႃႈ မႅၼ်ႈယၢမ်းသႂ်ႇဝၼ်းထီႉ 2 လိူၼ်ထူၼ်ႈ 4 2025 ၼႆၶႃႈၼေႃႈ။ ဢဝ်ၶႃႈ ပီႈၼွင်ႉမႃးတူၵ်းတၵ်ႉၵၼ်ၼႆၶႃႈၼႃႇ။ ဢေႃႈၶႃႈ ၵဵဝ်ႇၵပ်းလွင်ႈ တေမႃးတူၵ်းတၵ်ႉပီႈၼွင်ႉၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးလႆႈလႆႈတၢင်းႁၼ်ထိုင်ၵၼ် ၼႂ်းလၢႆႉသူတ်း ၼႂ်းၾဵတ်ႉပုၵ်ႉၶႃႈၼေႃႈ။ ပေႃးဝႃႈၼႂ်းတိၵ်ႉတွၵ်ႉတႄႉၵေႃႈ တေလၢတ်ႈဢၼ်ပွတ်းပွတ်းမၼ်း ဢၼ်ၵႅပ်ႈၵႅပ်ႈမၼ်းၼႆၶႃႈၼႃႇ။ တႄႇဝႃႈၼႂ်းၾဵတ်ႉပုၵ်ႉတႄႉၵေႃႈ တေလၢတ်ႈယၢဝ်းလၢတ်ႈၼမ် လႄႈ လႆႈတၢင်းႁၼ်ထိုင်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဝၼ်းတၢင်းသုတ်းတႄႉၵေႃႈ ႁဝ်းၶႂ်ႈမႃးလၢတ်ႈၵဵဝ်ႇၵပ်းလွင်ႈတၢင်း ပီႈၼွင်ႉၶႃႈ ၵမ်ႈၼမ်ၵေႃႈ တေဢမ်ႇၶႂ်ႈယိၼ်းၼေႃႈ။ ၵမ်ႈၼမ်ၸိူဝ်းပၼ်ႁႅင်းၼေႃႈ လႄႈ ၵမ်ႈၼမ်ၸိူဝ်းပၼ်ႁႅင်းထႅင်ႈၼင်ႇၵၼ်ၼေႃႈ။ ၵမ်ႈၼမ်ၸိူဝ်းပၼ်ႁႅင်းၸုမ်းၶူဝ်းလၢႆးၵေႃႈ တေဢမ်ႇၶႂ်ႈယိၼ်း ဢၼ်ၶဝ်တေလၢတ်ႈၼႆႉ။ ၵမ်ႈၼမ်ၸိူဝ်းပၼ်ႁႅင်း လွင်ႈပိူင်ပဵၼ်တႄႉမီးတႄႉမၼ်းသမ်ႉ ၶႂ်ႈယိၼ်းၶႂ်ႈႁူႉ ဝႃႈပဵၼ်ၸိူင်ႉႁိုဝ် ၼႆၶႃႈၼႃႇ။ ၼႂ်းဝၼ်းထီႉ 5 သူၸဝ်ႈတိုၼ်းတေလႆႈထွမ်ႇၼႄႈၼွၼ်း။ တိုၼ်းတေလႆႈထွမ်ႇၼႄႈၼွၼ်း။ ပႂ်ႉတူၺ်းၶႃႈၼႃႇ။ ၶႃႈႁဝ်းတေဢဝ်ပၼ် ပႂ်ႉပၼ်။ ၶႃႈႁဝ်းတေဢဝ်တၢင်ႇဝႆႉပၼ်တၢင်းၾဵတ်ႉပုၵ်ႉ ၶႃႈႁဝ်းၸၢႆးဝၼ်းၼႆၶႃႈၼေႃႈ။ လွင်ႈတၢင်းဢၼ်လႆႈလွႆၶေႃၼႆႉ ၶႃႈႁဝ်းတေၵဵပ်းဢဝ်မႃးတၢင်ႇၼႄပီႈၼွင်ႉၶဝ် ႁႂ်ႈပေႃးလႆႈႁူႉလႆႈႁၼ်လႆႈယိၼ်းၵႂႃႇၸွမ်းၵၼ် ၵူႈလွင်ႈလွင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ။ ဢၼ်ၼႆႉၵေႃႈ โทรศัพท์ၵေႃႈ တေၵႂႃႇယဝ်ႉၼႃႇၶႃႈၼေႃႈ။ လဵၼ်ႈသင်ၵေႃႈ ဢမ်ႇပေႃးၶႂ်ႈလႆႈၸႂ်ယဝ်ႉ။ ယၢပ်ႇတႄႉတႄႉဝႃႈ ပီႈၼွင်ႉၶဝ်ဝႃႈ ဢၼ်ပီႈၼွင်ႉၶဝ် ၶႂ်ႈပႂ်ႉထွမ်ႇၶၢဝ်ႇ ၶၢဝ်ႇၸၢႆးဝၼ်းၼၼ်ႉၵေႃႈ ပႂ်ႉမုင်ႈမွင်းယူႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ။ ၶွင်ႇသီႇသိုၵ်းမၢၼ်ႈ ယွမ်းႁပ်ႉဝႃႈ လႆႈဢဝ်ၵွင်ႈ ယိူင်းယိုဝ်းသႂ်ႇၵႃးလူင် ဢၼ်တေႃႉတၢင်ႇပၼ်ၶူဝ်းၶွင်ၸုမ်း ၶႆႇၶႃပီႇလႅင်ၶႄႇ ၼႄႇ ပဵၼ်ၸိူင်ႉႁိုဝ်ၶႃႈ။ မၢၼ်ႈတင်းၸုမ်းၶူဝ်းၶဵဝ်ၼႆႉ ၸွင်ႇမၼ်းမိူၼ်ၵၼ်၊ ၸွင်ႇၶဝ်ယွမ်းႁပ်ႉလႆႈ လွင်ႈတၢင်းၸိူဝ်းၼႆႉ။ ပေႃးဝႃႈပႆႇႁၼ်လွင်ႈတႄႉၼႆ ၶဝ်တိုၼ်းယွမ်းႁပ်ႉလႆႈၵၼ်ၼႃႇ။ ဝၼ်းထီႉ 2 3 လိူၼ် ပီ 2025 ၼႆၶႃႈၼေႃႈ။ မေႃႇၵႄႇထိူၼ်ႇၼႆၶႃႈ ၽူႈၶၢၼ်ပၢၵ်ႇၶွင်ႇသီႇသိုၵ်းမၢၼ်ႈ ၸွမ်ႁၢၼ်ၸေႃႇမိၼ်းထုၼ်း လၢတ်ႈၼႄၵႂႃႇ မိူဝ်ႈဝႃး ယွမ်းႁပ်ႉလွင်ႈဢၼ်လႆႈဢဝ်ၵွင်ႈ ယိုဝ်းႁၢတ်ႇသႂ်ႇသၢႆၵႃး တေႃႉတၢင်ႇၶူဝ်းၶွင် ၵမ်ႉၸွႆႈၸုမ်း ၶႆႇၶႃပီႇလႅင် မိူင်းၶႄႇ ဢၼ်တေၵႂႃႇၸွႆႈထႅမ်ၵူၼ်းထူပ်းၽေးလိၼ်ဝႆ ႁိုဝ် ဢိင်ႇသၼ်ႇ တၢင်းဝဵင်းလိူဝ်ႇၼၼ်ႉ ဝႃႈၸိူင်ႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇၶဝ်ဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ၶမ်ႈ 9 မူင်း 30 မိၼိတ်ႉ 30 မိၼိတ်ႉ မိူဝ်ႈၶမ်ႈဝႃးၼႆႉ သိုၵ်းမၢၼ်ႈ ဢဝ်ၵွင်ႈၸၢၵ်ႈယိုဝ်းသႂ်ႇသၢႆၵႃးလူင်ၵဝ်ႈလမ်း ဢၼ်တေႃႉတၢင်ႇဢဝ်ၶူဝ်းၶွင် ၵမ်ႉၸွႆႈၶွင်ၸုမ်းၶႆႇၶႃပီႇလႅင် မိူင်းၶႄႇ တေႃႉတၢင်ႇ ဢေႃႈ ယွၼ်းၼွမ်းၶႃႈ တႃႇတေၵႂႃႇၸွႆႈထႅမ်ၵူၼ်းထူပ်းၽေး ၽႅၼ်ႇလိၼ်ဝႆ ႁိုဝ် ဢိင်ႇသၼ်ႇ လုၵ်ႉတၢင်းဝဵင်းၼွင်ၶဵဝ် ဢွၵ်ႇၵႂႃႇတၢင်းဝဵင်းလိူဝ်ႇ တီႈႁိမ်းဝၢၼ်ႈဢုမ်ႇမႆႉတီး ၼႂ်းၸႄႈဝဵင်းၼွင်ၶဵဝ်လႄႈ ပၢင်ဢူးလူင် ၸိုင်ႈတႆးပွတ်းႁွင်ႇၼၼ်ႉၼႆယူႇယဝ်ႉ။ ၽၢႆႇသိုၵ်းမၢၼ်ႈလၢတ်ႈဝႃႈ ၵႃးဢၼ်တေႃႉတၢင်ႇၶွင် တေၵႂႃႇတၢင်းမိူင်းမၢၼ်ႈ လႄႈ လုမ်းတၢင် ဢၼ်ၵဵဝ်ႇၶွင်ႈၼၼ်ႉ ဢၼ်တၢင်းသုတ်းၼႆႉ လႆႈႁူႉဝႃႈ ဢမ်ႇလႆႈမီးလွင်ႈပွင်ႇၶၢဝ်ႇထိုင်ၸုမ်း ဢမ်ႇမီးလွင်ႈပွင်ႇၶၢဝ်ႇထိုင်တီႈလုမ်းသိုၵ်းဝႆႉလႄႈ ၶဝ်ဢဝ်ၾႆးသွင်ႇ ႁႄႉႁၢမ်ႈယူႇသေတႃႉ ဢမ်ႇလႆႈလႄႈ ၸင်ႇလႆႈဢဝ်ယိုဝ်းႁၢတ်ႇသႂ်ႇ သၢမ်ၵမ်းသေ ၶိုၼ်းဝၢႆႇၵႂႃႇတၢင်းၼွင်ၶဵဝ် ဝႃႈၼႆ။ ဝၢၼ်ႈဢုမ်ႇမႆႉတီႈၼႆႉ ၶွင်ႇသီႇသိုၵ်းမၢၼ်ႈလႄႈ TNLA တိုၵ်ႉပဵၼ်ပၢင်တိုၵ်းၵၼ်ဝႆႉယူႇ ဢွင်ႈတီႈၸိူဝ်းၼၼ်ႉလႄႈ လွင်ႈဢၼ်ယိုဝ်းသႂ်ႇၵႃးတေႃႉတၢင်ႇၶူဝ်းၶွင်ၼၼ်ႉ ပႃႈၼိူဝ် တိုၵ်ႉသွပ်ႇထတ်းတွင်ႈထၢမ်ယူႇၼၼ်ႉ ၼႆ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်လၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၽၢႆႇသိုၵ်း TNLA ၶဝ် လႆႈပိုၼ်ၽၢဝ်ႇဢွၵ်ႇဝႆႉတႄႉဝႃႈ ၽွင်းၵႃးလူင်ၵဝ်ႈလမ်း ဢၼ်တိုၵ်ႉတေႃႉၶူဝ်း ၸုမ်းၶၢႆၶႃပေလႅင်မိူင်းၶႄႇ တေလတ်းၽၢၼ်ႇဝဵင်းၼွင်ၶဵဝ် ၼႃႈဝဵင်းၼွင်ၶဵဝ် ၵႂႃႇၸွႆႈၵူၼ်းထူပ်းၽေး ဢိင်ႇသၼ်ႇ တီႈဝဵင်းလိူဝ်ႇၼၼ်ႉ လႆႈပွင်ႇၶၢဝ်ႇ ၸႅင်ႈဝႆႉထိုင် တီႈသိုၵ်းမၢၼ်ႈယူႇသေတႃႉ ၵူၺ်းၵႃႈ ၽၢႆႇသိုၵ်းမၢၼ်ႈၶဝ် တင်းတိုၵ်ႉဢဝ်ၵွင်ႈယိုဝ်းသႂ်ႇယူႇလႄႈ ၵႃးလူင်ၸိူဝ်းၼၼ်ႉ ၸင်ႇလႆႈပွၵ်ႈဝၢႆႇႁူၼ်လင် ၵႂႃႇၶိုၼ်းၼႂ်းဝဵင်းၼွင်ၶဵဝ် ဝႃႈၼႆ။ ၵႃးတေႃႉတၢင်ႇပၼ်ၶိူင်ႈၶူဝ်း ၸုမ်းၶၢႆၶႃပေလႅင်မိူင်းၶႄႇ တႃႇၵမ်ႉၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇၼၼ်ႉ ယၢမ်းလဵဝ်ယူႇတီႈ တပ်ႉသိုၵ်းပူတ်းပွႆႇ ၸိူဝ်ႉၸၢတ်ႈတဢၢင်း TNLA ၶဝ် ဢဝ်ႁူမ်ႇလူမ်ႈဝႆႉပၼ်သေ တေသိုပ်ႇၸွႆႈထႅမ်သူင်ႇၵႂႃႇ ၸွမ်းၼင်ႇၽႅၼ်ၵၢၼ်ၶၢဝ်းတၢင်းၶဝ်မီးၼၼ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉၵေႃႈ မၼ်းပဵၼ်လွင်ႈတၢင်းမိူၵ်ႈတၢင်းၵႅတ်ႇ ၸုမ်းသိုၵ်းမၢၼ်ႈဝႆႉၶႃႈ။ ဢမ်ႇၸႂ်ႈဝႃႈၶဝ်ဢမ်ႇႁူႉၶႃႈ။ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်းဢၼ် ၵူၼ်းထူပ်းၽေးၽႅၼ်ႇလိၼ်ဝႆၼႆႉၵေႃႈ မၼ်းလီလႆႈၵိုတ်းပၢင်တိုၵ်းယဝ်ႉ။ ၵူၺ်းၵႃႈ သိုၵ်းမၢၼ်ႈၼႆႉ ၸႂ်ႉလွၵ်းလၢႆးၵႅတ်ႇသွၵ်ႈ ၸႂ်ႉလွၵ်းလၢႆးမိူၵ်ႈမႆႈသေ ႁဵတ်းလႆႈတေႃႇၸုမ်းၸၢဝ်းၶိူဝ်းယူႇ ယၢမ်းၼႆႉတိၵ်းတိၵ်းၼႆႉ ၵႃႈသူၶႂ်ႈၶၢႆႉ ၵႃႈသူၶႂ်ႈတိုၵ်းၶႃႈလႃႈ ၼႂ်းၸုမ်းသိုၵ်းလုၵ်ႉၽိုၼ်ႉၵူႈၸုမ်းၸုမ်းၼႆႉၶႃႈၼႃႈ။ ပေႃးဝႃႈသူဢမ်ႇဢဝ်ၵၢၼ်မိူင်းၶဝ်ႈလႄႈ သူဢၢၼ်းဢဝ်လၢႆးတိုၵ်းလႄႈ ဢွင်ႇပေႉၶဝ်ၼၼ်ႉၼႆႉ သူၼွၼ်းၽၼ်ၵႂႃႇၶႃႈ။ လုၵ်ႈလၢၼ် ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၵူၼ်းမိူင်းႁဝ်းၶႃႈ တေတၢႆၵႂႃႇထႅင်ႈ လၢႆမိုၼ်ႇလၢႆသႅၼ်ၵေႃႈ သူၼွၼ်းၽၼ်ဢဝ်ၶႃႈ။ ၸၢတ်ႈၼႆႉ မၼ်းတိုၼ်းဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်ပိုတ်ႇပၢင်တိုၵ်းသိုၵ်းသိူဝ်လႄႈ တႃႇတေလႆႈမႃးမိူင်း ႁႂ်ႈမၼ်းၵွၼ်းၶေႃပဵၼ်တီႇမူဝ်ႇၶရေႇသီႇၼၼ်ႉ မၼ်းဢမ်ႇမီးၶႃႈ။ ပေႃးဝႃႈဢဝ်ၵၢၼ်ဢုပ်ႇဢူဝ်း ၵၢၼ်မိူင်းသေၵႄႈလိတ်ႈ ဢမ်ႇလႆႈတိုၵ်းလႆႈယိုဝ်းသေ လႆႈမိူင်းမႃးၼၼ်ႉ တေမီးထႅင်ႈၶႃႈ။ တူၺ်းၶႃႈလႃႈ ၸုမ်းသိုၵ်းယၢင်းၵေႃႈၵတ်ႉၶႅၼ်ႇ၊ ၸုမ်းသိုၵ်းလွႆ TNLA ၵေႃႈႁၢႆႉ၊ ၸုမ်း MNDAA ၵေႃႈ လႆႈဝႃႈ ယိုဝ်းသိုၵ်းဢမ်ႇၵူဝ်မၢၼ်ႈၼႆ။ ၵမ်းၼႆႉ ၶဝ်ႁႆႇၵၼ်ၼႆႉ ၶဝ်တင်းလၢႆပီယဝ်ႉၶႃႈ။ ၸွင်ႇမီးတီႈလႂ်လီၶႃႈ။ ၼႂ်းၼႃႈတီႈၶဝ်ဢုပ်ႉပိူင်ႇၼၼ်ႉ ၸွင်ႇၵတ်းယဵၼ်ၶႃႈ၊ ၸွင်ႇႁိူဝ်ႈႁိူင်းၶိုၼ်ႈယႂ်ႇၶႃႈ၊ ဢမ်ႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၼႂ်းၼႆႉ ဢၼ်တီႈၶဝ်ႁဵတ်းယူႇၼႆႉ မိူၼ်ၸိူင်ႉၼင်ႇ ၽႅၼ်ၵၢၼ်ၵူႈၸုမ်းၸုမ်းဢႃႉ ၼႂ်းသိုၵ်းပွတ်းႁွင်ႇၼႆႉၼႃႇ မိူၼ်ၸိူင်ႉ TNLA ၵေႃႈမီးၽႅၼ်ၵၢၼ်၊ MNDAA ၵေႃႈမီးၽႅၼ်ၵၢၼ်၊ ၶၢင် KIA ၵေႃႈမီးၽႅၼ်ၵၢၼ်၊ မၢၼ်ႈၵေႃႈမီးၽႅၼ်ၵၢၼ်၊ UWSA ၵေႃႈမီးၽႅၼ်ၵၢၼ်။ သင်ဝႃႈပၢင်တိုၵ်းဢၼ်ၼႆႉ သိုၵ်းမၢၼ်ႈလႆႈႁပ်ႉတၢင်းၽိတ်းၵႂႃႇတဵမ်တဵမ် ပေႃးၼႆၸိုင် လႆႈဢမျၢတ်ႈမၼ်းၼၼ်ႉၼႆႉ တေပဵၼ်ၾၢႆႇ UWSA ႁပ်ႉၵႂႃႇတဵမ်တဵမ်ၶႃႈ ၵမ်းၼႆႉ။ လွင်ႈၽွၼ်းလီ UWSA တေလႆႈႁပ်ႉတဵမ်တဵမ်ၼၼ်ႉ ၸိူင်ႉႁိုဝ်လႃႇၼႆ မၢၼ်ႈၽိတ်း ၶႄႇတေပၼ်တၢမ်ႇမၢၼ်ႈ။ ၵမ်းၼႆႉ ဝႃႉ UWSA ၼႆႉ တေလႆႈႁပ်ႉဢဝ်ၶေႃႈၸီႉသင်ႇတီႈၶႄႇသေ တေဢဝ်ႁူမ်ႇလူမ်ႈပၼ်ၸုမ်းၶၢႆၶႃႈပီႈလႅင် ႁိုဝ် ၸုမ်းၸွႆႈလိူဝ်ၵူၼ်းၼႂ်းမိူင်းၶႄႇ ဢွၵ်ႇတႃႇတေၸွႆႈထူပ်း ၵူၼ်းထူပ်းၽေးဢိင်ႇသၼ်ႇၼၼ်ႉ ဢၼ်ၼႆႉ ဝႃႉတေလႆႈၵမ်ၵွင်ႈသေ သူင်ႇထိုင်ႁွတ်ႈဝဵင်းလိူဝ်ႇ မၼ်းတလေးပုၼ်ႉၼႃႇ ၸွင်ႇႁူႉတီႈပွင်ႇမၼ်းၼႆ ၽႅၼ်ၵၢၼ်ပိူၼ်ႈ မၼ်းမီးၸိူင်ႉၼႆၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ်ၵေႃႈ ယွမ်းပဵၼ် ဢဝ်ႁူမ်ႇလူမ်ႈယူႇ။ ၵူၺ်းၵႃႈ ၶဝ်ၸိူဝ်းၼႆႉ ၵႂႃႇထိုင်တီႈလႂ်ၵေႃႈ ငိူဝ်ႈထိုင်တီႈၼၼ်ႈၵူၺ်း ဢမ်ႇမီးၽွၼ်းလီသင်။ ပေႃးဝႃႈ ၼႂ်းၸုမ်းၶူဝ်းၶဵဝ်ၶႃႈၼႃႇ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႄႉတႆး ၵွပ်ႈပိူဝ်ႈဝႃႈ မၼ်းပဵၼ်မႃးတႄႉလႄႈ ၶႃႈၸင်ႇလၢတ်ႈၸွမ်းတၢင်းမၼ်းၵူၺ်းၶႃႈၼႃႇ။ ပေႃးဝႃႈပိူၼ်ႈ မိူၼ်ၸိူင်ႉၼင်ႇဝႃႉ UWSA ၼႆႉ ၶဝ်ပႃးၵွင်ႈထိုင်လႂ်ၼႆ ၶဝ်လဵပ်ႈႁဵၼ်းႁူႉထိုင်တီႈၼၼ်ႈၶဝ်ၼႃႇ။ ပေႃးဝႃႈၶဝ်လၢတ်ႈၼႆ လဵပ်ႈႁဵၼ်းႁူႉထိုင်တီႈၼၼ်ႈ။ ပေႃးဝႃႈ မၼ်းတလေးၼႆႉ မိူဝ်ႈဢွၼ်တၢင်း မၼ်းၵေႃႈပဵၼ်မိူင်းတႆး မၼ်းပဵၼ်ၼႄၸပ်းလႅၼ်လိၼ်တႆးႁဝ်းၶႃႈၼႆႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢဝ်တတ်းၵႂႃႇပဵၼ်မိူင်းမၢၼ်ႈ လုမ်းလုမ်းပႅတ်ႈယဝ်ႉ။ ၵူၺ်းၵႃႈ ဢၼ်ႁဝ်းသုမ်းၼၼ်ႉ ႁဝ်းသုမ်းမႃးပီယၢဝ်းၶၢဝ်းႁိုင်။ ၵူၺ်းၵႃႈ SSPP တေဢမ်ႇလဵပ်ႈႁဵၼ်းၶဝ်ႈထိုင်လႆႈတီႈၼႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၸိူဝ်းၼႆႉ ဝႅၵ်ႇၵွင်ႈၵႂႃႇထိုင်လႂ်ၵေႃႈ ၵူၼ်းမိူင်းၵွတ်ႇၽၢၼ်တီႈၼၼ်ႈၵူၺ်း။ ၼႂ်းၸုမ်းၶူဝ်းၶဵဝ် ၶဝ်ဢမ်ႇမေႃလဵပ်ႈႁဵၼ်း မိူၼ်ၸိူင်ႉၸုမ်းသိုၵ်းဝႃႉ၊ ၶဝ်ဢမ်ႇမေႃၸႂ်ႉဢွၵ်းဢေႃပဵၼ်ပႆလႅၵ်ႈလၢႆႈ မိူၼ်ၸိူင်ႉၼင်ႇၸုမ်းသိုၵ်းဝႃႉ။ ၼႂ်းဝၼ်းမိူဝ်ႈၼႆႉ သူပႂ်ႉတူၺ်းၶႃႈၼႃႈ၊ ၵဝ်ၶႃႈလၢတ်ႈၵႂႃႇၼႆႉ မႅၼ်ႈႁိုဝ်ဢမ်ႇမႅၼ်ႈၼႆ။ ဢၼ်ၼႂ်းၽႅၼ်ၼၼ်ႉ လၢႆးတိုၵ်းၼႆႉ ပိူၼ်ႈဢဝ် ဢၼ်ပိူၼ်ႈၵူႈၼႃႇၼႆႉ မိူဝ်ႈလဵဝ်ၼႆႉ ၶႃႈလွင်ႈၶႃႈ ပိူၼ်ႈတိုၵ်းၼိူဝ်ပၢႆးဝူၼ်ႉ ပိူၼ်ႈတိုၵ်းၼိူဝ်ပၢႆးပိၺ်ႇၺႃႇ ပိူၼ်ႈဢဝ်ဢွၵ်းဢေႃတိုၵ်းၵၼ်ၶႃႈ။ ပိူၼ်ႈဢမ်ႇၸႂ်ႈ ၸႂ်ႉႁႅင်းသိုၵ်းငိူဝ်ႈ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼၼ်ႉ တႃႇတေၶႂ်ႈပိုတ်ႇပၢင်တိုၵ်းၸူး RCSS ယူႇၵူႈဝၼ်းၼႆႉ ပိူၼ်ႈၸႂ်ႉဢွၵ်းဢေႃငိူဝ်ႈၸိူင်ႉၼၼ်ယဝ်ႉ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးဝႃႈပိူၼ်ႈဢၢၼ်းႁဵတ်းလီၼႆ ၸိူင်ႉႁိုဝ်လႃႇ ၼႂ်းၽႅၼ်ၵၢၼ်သိုၵ်းပိူၼ်ႈၼၼ်ႉ ပိူၼ်ႈမီးဝႆႉယဝ်ႉ။ ဢၼ်ပိူၼ်ႈဢမ်ႇႁဵတ်းၼၼ်ႉ ပိူၼ်ႈႁဵတ်းသင်လႃႇၼႆ ၵႂႃႇတိုၵ်းၵေႃႈ သူတၢႆၵူၺ်း။ ပေႃးဝႃႈ RCSS တၢႆၵေႃႈ ပဵၼ်လုၵ်ႈလၢၼ်ၵူၼ်းမိူင်းတႆး၊ SSPP တၢႆၵေႃႈ သမ်ႉပဵၼ်လုၵ်ႈလၢၼ်ၵူၼ်းမိူင်းတႆး။ ဢၼ်ၼႆႉလႄႈ ပိူၼ်ႈၶႂ်ႈႁဵတ်း။ ၵူၺ်းၵႃႈ ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ မၼ်းဝၢင်းလီတေႃႇတႆးႁႃႉ၊ မၼ်းဝူၼ်ႉလီတေႃႇတႆးယူႇႁႃႉၼႆ ၶိုၼ်းဝူၼ်ႉတူၺ်းၵၼ်ၶႃႈ ပီႈၼွင်ႉၶဝ်။ မိူဝ်ႈမၼ်းယူႇမိူင်းထႆး မၼ်းၵေႃႈသႄႉမိူင်းတႆး၊ မိူဝ်ႈမၼ်းယူႇမိူင်းတႆး မၼ်းၵေႃႈသႄႉၸုမ်းၶူဝ်းလၢႆးလႄႈ မၼ်းၵေႃႈသႄႉၸုမ်းၶူဝ်းလၢႆးလႄႈ ၵူၼ်းမိူင်းထႆးၼၼ်ႉယူႇတႃႇသေႇ။ ပီႈၼွင်ႉၶဝ်ၵေႃႈ လႆႈႁၼ်တႆႈတၢမ်းၸႂ်ၶႃႈၼႆႉ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉၼႆၶႃႈ။ ပဵၼ်ၸိူင်ႉႁိုဝ် ဢၼ်ၼႆႉၵေႃႈ မႂ်ႇမႂ်ႇသူတ်းသူတ်းၶႃႈၼႄႇ ၼႂ်းၸႄႈဝဵင်းမိူင်းၵိုင် ပဵၼ်ၸိူင်ႉႁိုဝ် ၶၢဝ်ႇ ၽူႈလႅတ်းသႅဝ်း ၼႂ်းၶူဝ်းၶဵဝ် လၢတ်ႈဝႃႈ ပီႈဢၢႆႈ ၼႂ်းၸႄႈဝဵင်းမိူင်းၵိုင်ၼႆႉ ထူၼ်ႈယဝ်ႉ ဢီးလူၵူၼ်းမိူင်းတႄႉတႄႉ ဢီးလူၵူၼ်းမိူင်းတႄႉတႄႉ။ ၵူၺ်းၵႃႈ ယႃႇပေလၢတ်ႈၸိုဝ်ႈၽူႈဢွၼ်ႁူဝ်ၼႃႇ၊ ပေႃးလၢတ်ႈၼႆ ၶဝ်တေလၢမ်းၶၢတ်ႈလႆႈဝႃႈ ၶႃႈႁဝ်းယူႇမုၵ်ႉၸုမ်းလႂ်။ ပဵၼ်ၸိူင်ႉၼၼ် ယွၼ်းၶဝ်ႈ ယွၼ်းငိုၼ်း တႃႇတေၵဵပ်းသိုၵ်း ဢၼ်တီႈယွၼ်းငိုၼ်း ယွၼ်းၶဝ်ႈၼႆႉ ၶၢဝ်းတၢင်း 3 ဝၼ်း ႁႂ်ႈလႆႈၶူပ်ႉ ႁႂ်ႈလႆႈၸႂ်ႉ ၵူႈဝၼ်း။ ၼႂ်းၸႄႈဝဵင်းမိူင်းၵိုင် ၶဝ်တေဢမ်ႇလၢတ်ႈဝၢၼ်ၶႃႈ၊ ၶဝ်ၵေႃႈတေႁူႉလီၼၼ်ႉၼႃႇ၊ ပေႃးဝႃႈၵဝ်ၶႃႈလၢတ်ႈၵႂႃႇၸိူင်ႉၼႆ ပဵၼ်ၼႂ်းၸႄႈဝဵင်းမိူင်းၵိုင်ၶႃႈၼႃႇ၊ ၵဝ်ၶႃႈတေဢမ်ႇလၢတ်ႈဝႃႈ ပဵၼ်ဢိူင်ႇလႂ်ဝၢၼ်ႈလႂ်။ ပီႈၼွင်ႉၶဝ် သတိၵၼ်လီလီၶႃႈ။ ပေႃးဝႃႈသၢင်ႈၶဝ်ႈသၢင်ႈငိုၼ်းၼႆယဝ်ႉၼႆ တေမီးလွင်ႈၵဵပ်းသိုၵ်းမႂ်ႇ ဢၼ်တီႈၶဝ်ယွၼ်းဝႆႉ သႂ်ႇတရၢင်းဝႆႉၼၼ်ႉ တေႁႂ်ႈလႆႈလၢႆဝၼ်း လၢႆဝၼ်း ႁႂ်ႈထိုင်တီႈၼႂ်းမိုဝ်းၶဝ်ၼႆႉ ဢၼ်ၼႆႉတေမီးမႃးထႅင်ႈၶႃႈ။ လွင်ႈၶဝ်ႈလွင်ႈငိုၼ်းၼႆႉ